ဢွၼ်ႁူၼ်းမႃးႁိုင် ထိုင်ၶၢဝ်းလုၵ်ႉႁိုင် တိုၼ်းပူၵ်းၵၼ်လႃႈ ၵုမ်ႇၶႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ငဝ်းလၢႆးဝၢၼ်ႈမိူင်းဢမ်ႇလီ ၾၢင်ႉ ၽေးတၢင်းၵၢင်ႁၢဝ် ၸၢင်ႈမႃးလႆႈၵူႈၶၢဝ်း။ ၵွပ်ႈၼႆ တီႈလႂ်တေမီးလွင်ႈၶူမ်ႇလူမ်သုတ်းၼႆ ႁဝ်းတၵ်းလႆႈႁူႉဝႆႉ ႁိုဝ်ဢမ်ႇၼၼ် ႁၢင်ႈႁႅၼ်းဝႆႉ ယူႇၵိၼ်ၼွၼ်းၵၢင်ဝၼ်း ႁိုဝ်ဢမ်ႇၼၼ် ၵၢင်ၶိုၼ်း ၾၢင်ႉထွမ်ႇသဵင်ယူႇၵူႈမိူဝ်ႈတႃႉ။ ပေႃးလႆႈငိၼ်းသဵင်ၶိူင်ႈမိၼ်သိုၵ်းၸိုင် ၼႅတ်ႈၵႂႃႇမႅပ်ႇတီႈဢၼ်မီးလွင်ႈၶူမ်ႇလူမ်ၼၼ်ႉ ၽႂ်းၽႂ်းတႃႉ။ မႂ်ႇသုင်ၶႃႈဢေႃႈ၊ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈ ၶၢဝ်းယၢမ်းၵၢင်ၼႂ် 10 မူင်း တၢင်းမိူင်းၸိုင်ႈထႆးၶႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 2 ပီ 2026 တီႈၼႂ်းဝၼ်းၽတ်း ပီတႆး 2122 ၼႆၶႃႈဢေႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉတႄႉၵေႃႈ ပဵၼ်ဝၼ်းသင်ၼႆ ယုမ်ႇယမ်ဝႃႈ ၵူႈၵေႃႉၵေႃႈ ၸိူဝ်းႁူႉၵေႃႈ တေႁူႉယူႇ ၸိူဝ်းဢမ်ႇတၼ်းၶုၵ်းၸႂ်လႆႈႁႄၵၼ်မၢင်ႉလႄႈ လိုမ်းဝႆႉၵေႃႈ ၶႂ်ႈတေမီးၼႆၶႃႈၼေႃႈ။ ယွၼ်ႉၼၼ်လႄႈၵေႃႈ ဝၼ်းမိူဝ်ႈၼႆႉ ယိင်းငိုၼ်းႁွမ်တႄႉၵေႃႈ လႆႈႁၢင်ႈႁႅၼ်းမႃး တေမႃးဢုပ်ႇၶႆႈၼႄ ပီႈၼွင်ႉႁဝ်းၶႃႈ ၵဵဝ်ႇလူၺ်ႈ ဝၼ်းထီႉ 12 ၼႆၶႃႈ၊ ဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ၼႆၶႃႈၼႃ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်း ပၼ်ဢဵၼ်ပၼ်ႁႅင်း ယၵ်ႉယဵမ်ႈတူၺ်း ထွမ်ႇငိၼ်းတူၺ်းၼႆၸိုင် တူင်ႉတၵ်ႉမႃးဝႆႉလႆႈ တီႈၼႂ်းၶွမ်းမႅၼ်ႉၼႆၶႃႈဢေႃႈ။ ႁဝ်းၶႃႈၵေႃႈ မီးပွႆႇသဵင်ဝႆႉယူႇ လၢႆတီႈလၢႆတၢင်းၼႆၶႃႈၼေႃႈ။ ၶွမ်းမႅၼ်ႉမႃးလႆႈၶႃႈ။ ယဝ်ႉၵေႃႈ ၸွႆႈသျႄးပၼ်ၼမ်ၼမ်သေၵမ်းၼႆၶႃႈဢေႃႈ။ ပိူဝ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢမ်ႇႁၼ်မႅၼ်ႈ လႄႈ ၶႂ်ႈထွမ်ႇၶႂ်ႈငိၼ်းၼႆၶႃႈၼေႃႈ ၵေႃႈယုမ်ႇယမ်ဝႃႈ တေပဵၼ်ၽွၼ်းလီ တႃႇၵူႈၵေႃႉ ပိုၼ်ႉႁူႉပၢႆးႁၼ် ဢမ်ႇမီးတီႈတိုၵ်းတၼ်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းထီႉ 12 ပဵၼ်ဝၼ်းသင်လႃႇၼႆ ၵေႃႈပဵၼ်ဝၼ်းမိူင်းႁူမ်ႈတုမ်ၼႆၶႃႈ။ ပီၼႆႉၵေႃႈ 79 ယဝ်ႉၶႃႈၼေႃႈ။ ၶွပ်ႈတဵမ် 79 ပီယဝ်ႉၼႆၶႃႈဢေႃႈ။ ပေႃးဝႃႈဝၼ်းၼႆႉၼႆၸိုင်ၵေႃႈ တေမိူၼ်ၸိူင်ႉၼႂ်းမိူင်းႁဝ်းၶႃႈတႄႉၵေႃႈ မိူဝ်ႈၵူႈပွၵ်ႈၵေႃႈ လိုဝ်ႈၵၢၼ်လိုဝ်ႈငၢၼ်း ဢိုတ်းႁူင်းႁဵၼ်း ဝႃႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၵေႃႈတေပဵၼ်ဝၼ်းလမ်ႇလွင်ႈ တွၼ်ႈတႃႇမိူင်းႁဝ်းၶႃႈ ဝၼ်းၼိုင်ႈ ႁဵတ်းၸိူင်ႉၼႆၶႃႈ။ ဝၼ်းမိူင်းႁူမ်ႈတုမ် ဢၼ်ဝႃႈၼႆႉ ႁဵတ်းႁိုဝ်သေပဵၼ်မႃးၼႆၸိုင် မိူဝ်ႈၼႆႉ ၸဵမ်ၵေႃႉႁူႉလႄႈၵေႃႉဢၼ်ဢမ်ႇႁူႉၶႃႈၼေႃႈ ဢမ်ႇၼၼ် ႁူႉဝႆႉသေလိုမ်းယဝ်ႉ ၵူႈၵေႃႉၵူႈၵူၼ်းၶႃႈၼေႃႈ ႁႂ်ႈပေႃးၶုၵ်းၸႂ်လႆႈၶိုၼ်းၼၼ်ႉၼႆ ယိင်းငိုၼ်းႁွမ်ၵေႃႈ တေပႃးဢဝ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇငိၼ်းလဵပ်ႈႁဵၼ်းတူၺ်းၸွမ်းၵၼ် ထႅင်ႈၵမ်းၼိုင်ႈၶႃႈ။ သင်ဝႃႈ ဢၼ်တီႈယိင်းငိုၼ်းႁွမ်လၢတ်ႈၵႂႃႇ မီးတီႈၽိတ်းတီႈပိူင်ႈၼႆၸိုင် ၸီႉၸမ်ႈမူၼ်ႉမႄးပၼ်တၢင်းႁၼ်ထိုင်မႃးလႆႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ ပေႃးဝႃႈဢမ်ႇၶႂ်ႈတႅမ်ႈၼႂ်းၶွမ်းမႅၼ်ႉ တႅမ်ႈၶဝ်ႈမႃးတီႈၼႂ်းၶျႅတ်ႉပွၵ်ႉႁဝ်းၶႃႈၵေႃႈလႆႈ မီးဝႆႉတင်း တိၵ်ႉတွၵ်ႉ လႄႈတင်း ၾဵတ်ႉသ်ပုၵ်ႉ သျၢၼ်းၼိဝ်း ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးတေလၢတ်ႈထိုင်လွင်ႈဝၼ်းမိူင်းႁူမ်ႈတုမ်ၼႆ ဢၼ်ဢမ်ႇပႃးဢမ်ႇပဵၼ်ၵေႃႈ လွင်ႈလိၵ်ႈႁူမ်ႈမၢႆပၢင်လူင်ၶႃႈၼေႃႈ။ ဢၼ်ၼႆႉတႄႉ ယုမ်ႇယမ်ဝႃႈ ပေႃးဝႃႈပဵၼ်တႆးၼႆလႄႈ တိုၼ်းတေႁူႉၸၵ်းဢၼ်ၼႆႉယူႇၶႃႈၼေႃႈ။ ပၢင်ၵုမ်လူင် ပၢင်လူင်ၼႆႉ တႄႇၼႂ်းဝၼ်းထီႉ 3 ထိုင်ဝၼ်းထီႉ 7 လိူၼ်ၾႅပ်ႇဝႃႇရီႇ လိူၼ်ထူၼ်ႈ 2 ပီ 1947 ၼႆၶႃႈ။ ပဵၼ်ၶၢဝ်းၼႆႉၶႃႈၼေႃႈ။ ၵူၺ်းၵႃႈ ပဵၼ်မိူဝ်ႈ 1947 ပူၼ်ႉမႃးၼႆၶႃႈ။ ၵေႃႈ 70 ပီ ၸမ် 80 ပီယဝ်ႉၼႆၼၼ်ႉၶႃႈ။ မၢင်ၵေႃႉၵေႃႈ တေပႆႇၵိူတ်ႇ မၢင်ၸိူဝ်းၵေႃႈ တေၵိူတ်ႇယဝ်ႉၼႆၶႃႈၼေႃႈ။ ၵိူတ်ႇၼႆသေတႃႉၵေႃႈ မိူဝ်ႈပၢၼ်ဝၼ်းၼၼ်ႉၼႆ သူဝ်ႇသျႄႇၸိူဝ်းၼႆႉ ၶၢဝ်ႇငၢဝ်းမၼ်းၵေႃႈ ဢမ်ႇဝႆးပဵင်းမွၵ်ႈၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ၸိူဝ်းႁူႉၵေႃႈ တေႁူႉ ၸိူဝ်းဢမ်ႇႁူႉၵေႃႈ ဢမ်ႇႁူႉၶႃႈ။ ၵမ်ႈၼမ်ၵေႃႈ လႆႈမႃးလဵပ်ႈႁဵၼ်းၶိုၼ်းၼႂ်းပိုၼ်းၵူၺ်းၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈပဵၼ်ၶၢဝ်းၼႆႉ မိူဝ်ႈပီ 1947 ၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉ တူဝ်တႅၼ်းၸဝ်ႈၾႃႉ တူဝ်တႅၼ်းၵူၼ်းမိူင်းတႆး ဢွၼ်ၵၼ်မႃးၶွၼ်ႈတုမ်တီႈ ဝဵင်းပၢင်လူင် လၢႆးၶႃႈ ၸိူဝ်းၼႆႉ ပိူဝ်ႈတႃႇတေၶဝ်ႈႁူမ်ႈပၢင်ၵုမ်ၶႃႈ။ ပုၼ်ႈတႃႇ ၵၢမ်ႇသတႃႇ ၵၢမ်ႇၸမႃႇမိူင်းတႆး မိူဝ်းၼႃႈၼႆသေယဝ်ႉလႄႈ ၸဝ်ႈၾႃႉလႄႈ တူဝ်တႅၼ်းၵူၼ်းမိူင်းတႆး ဢွၼ်ၵၼ်ၽွမ်ႉလႆႈၸႂ်ႁူမ်ႈႁွမ်းၵၼ်ၼႆၶႃႈၼေႃႈ။ ၶွင်ႇသီႇႁူမ်ႈတုမ် ဢၼ်မၢၼ်ႈႁဵၵ်ႈၸိုဝ်ႈဝႃႈ ၶွင်ႇသီႇၸဝ်ႈၾႃႉၼႆၶႃႈ ဢၼ်ဢင်းၵိတ်ႉဢွၼ်တင်ႈဝႆႉ ၸဵမ်မိူဝ်ႈပႆႇပဵၼ်သိုၵ်းလူင်ၼၼ်ႉၶႃႈၼေႃႈ။ ၵူၺ်းၵႃႈ ဢွၼ်ၵၼ်ၶိုၼ်းမႃးလႅၵ်ႈလၢႆႈၶွတ်ႇၽွတ်ႈပဵၼ်ၶွင်ႇသီႇၸိုင်ႈတႆးၼႆၶႃႈဢေႃႈ။ ၾၢႆႇဢင်းၵိတ်ႉၵေႃႈ တေမီးဝႃႈ Shan State Council ၼႆၵူၺ်းၵၼ်ၶႃႈၼေႃႈ။ ဢၼ်ပႃးတူဝ်တႅၼ်းၸဝ်ႈၾႃႉလႄႈ တူဝ်တႅၼ်းၵူၼ်းမိူင်း ၶိုင်ႈတေႃႇၶိုင်ႈ ၶဝ်ႈႁူမ်ႈၵၼ်ၼႆၼၼ်ႉၶႃႈဢေႃႈ။ ဢၼ်ၼႆႉ မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၶိူဝ်းတႆးၼၼ်ႉၼႆ ႁဝ်းၶႃႈၵေႃႈလႆႈလၢတ်ႈၼႄၵၼ်မႃးယဝ်ႉၶႃႈၼေႃႈ။ မၼ်းၵေႃႈပဵၼ်လုၵ်ႉတီႈၼၼ်ႈၼႆ သိုပ်ႇၵၼ်မႃးၵူၺ်းၶႃႈ။ ထိုင်တီႈပေႃးဝႃႈ သင်ဢမ်ႇမီးဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇမီးဝၼ်းၶိူဝ်းတႆး ဢမ်ႇမီးလိၵ်ႈႁူမ်ႈမၢႆပၢင်လူင်ၼႆ ဝၼ်းမိူင်းႁူမ်ႈတုမ်ၼႆႉၵေႃႈ တေဢမ်ႇမီးမႃးလႆႈၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈၸိူင်ႉၼင်ႇၼႆၶႃႈဢေႃႈ။ ယွၼ်ႉၼၼ်လႄႈ လွင်ႈတၢင်းမၼ်းတႄႉၵေႃႈ သိုပ်ႇၵၼ်မႃးၵူၺ်းၶႃႈၼေႃႈ။ ၼႂ်းၶၢဝ်းယၢမ်းၼႂ်းၵႄႈမၼ်းၵေႃႈ တေမီးလၢႆဝၼ်းၵူၺ်းၼၼ်ႉၶႃႈၼေႃႈ။ တႄႇဝၼ်းထီႉ 7 8 9 10 11 12 ၼႆၵေႃႈ မွၵ်ႈဝူင်ႈၸိူင်ႉၼႆၵူၺ်းၶႃႈၼေႃႈ။ ၵေႃႈပဵၼ်မိူဝ်ႈမိူဝ်ႈလဵဝ်ၵၼ်ၼၼ်ႉၶႃႈ။ လိူဝ်သေၼၼ်ႉယဝ်ႉ ၸဝ်ႈၾႃႉတင်းတူဝ်တႅၼ်းၵူၼ်းမိူင်းတႆး ယင်းၽွမ်ႉလႆႈၸႂ်ၵၼ် တွၼ်ႈတႃႇတေဢဝ်မိူင်းတႆး ၸုၵ်းမၼ်ႈ ႁူဝ်မႃႇ ၽဵင်ႇပဵင်းၵၼ်တင်းမိူင်းမၢၼ်ႈၼႆၶႃႈဢေႃႈ။ ႁဵတ်းၼၼ်သေ ထိုင်မႃးၼႂ်းဝၼ်းထီႉ 5 တူဝ်တႅၼ်းသၼ်လွႆၶၢင်ၶဝ် ႁွတ်ႈၽႅဝ်မႃးထိုင်တီႈဝဵင်းပၢင်လူင်ၼႆၶႃႈ။ ဝၼ်းထီႉ 6 ၶွမ်ႇမတီႇတူဝ်တႅၼ်းမိူင်းတႆး လႄႈ ၶွမ်ႇမတီႇၶၢင်ၶဝ် လႆႈမႃးဢုပ်ႇဢူဝ်းၵၼ် လွင်ႈတႃႇတေႁူမ်ႈတင်းမိူင်းမၢၼ်ႈၼႆၶႃႈၼေႃႈ လႄႈ ဢွၼ်ၵၼ်လႆႈၸႂ်ၸွမ်းၼင်ႇၶေႃႈတူၵ်းလူင်းၵၼ် ၼႂ်းဝၼ်းထီႉ 6 ဝၢႆးဝၼ်း ဝၢႆး 2 မူင်းၼႆၶႃႈ လႄႈ ဢိၵ်ႇတင်းၶေႃႈလႆႈၸႂ် မၵ်းမၢႆႁႃႈၶေႃႈၼႆၶႃႈၼေႃႈ။ ၵေႃႈတေပဵၼ်တႆးလႄႈတင်းၶၢင်ၶႃႈၼေႃႈ မႃးဢုပ်ႇၵၼ် လႄႈ ဝၢႆးၼၼ်ႉ ယၢမ်းၵၢင်ၶမ်ႈ တူဝ်တႅၼ်းၶျၢင်းၵေႃႈ ၽႅဝ်မႃးတီႈပၢင်ၵုမ်ပၢင်လူင်ၼႆၶႃႈၼေႃႈ။ ႁဵတ်းၸိူင်ႉၼၼ်ၶႃႈ သေထိုင်မႃးၼႂ်းဝၼ်းထီႉ 7 ၾႅပ်ႉဝႃႇရီႇ လိူၼ်ထူၼ်ႈ 2 ၵေႃႈ ၶိုၼ်းမႃးဢုပ်ႇၵုမ်ၵၼ်တင်းၸုမ်းတူဝ်တႅၼ်းၶျၢင်းၼႆၶႃႈ လႆႈတူၵ်းလူင်းလႆႈၸႂ်ၵၼ် ၶိုၼ်းမၵ်းမၼ်ႈထႅင်ႈၵမ်းၼိုင်ႈ မိူဝ်ႈၶၢဝ်းယၢမ်း 9 မူင်းၵၢင်ၼႂ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸွင်ႇလႆႈဝႃႈ ပေႃးဝႃႈလိၵ်ႈႁူမ်ႈမၢႆပၢင်လူင်ၼႆၵေႃႈ တႆး ၶၢင် ၶျၢင်း ၼႆၼၼ်ႉၶႃႈၼေႃႈ ဢၼ်တီႈမႃးဢုပ်ႇဢူဝ်းၵၼ်ၸိူင်ႉၼႆၶႃႈ။ ၸွမ်းၼင်ႇၶေႃႈလႆႈၸႂ်ၸိူဝ်းၼႆႉသေ ပုၼ်ႈတႃႇ ၵၢမ်ႇသႃႇတႃႇ ၵၢမ်ႇၸမႃႇၵူၼ်းမိူင်း တေႁူတ်းႁၢဝ်းလွႆၵေႃႈဝႃႈၶႃႈၼေႃႈ ဢမ်ႇၼၼ် တွၼ်ႈလႅၼ်လိၼ်ၶႃႈၼေႃႈ ၵူၼ်းမိူင်းသၼ်လွႆ တေမီးလွင်ႈၽွမ်ႉႁူမ်ႈၵၼ် လႄႈ မီးသုၼ်ႇႁူဝ်မႃႇ ၽဵင်ႇပဵင်းၵၼ်တင်းမၢၼ်ႈၼၼ်ႉ ၵူၼ်းမိူင်းတႆး မိူင်းၶၢင် မိူင်းၶျၢင်း ၽွမ်ႉလႆႈၸႂ်ၵၼ် ႁႂ်ႈဢဝ်ၵေႃႈ ပုၵ်းတင်ႈၶွတ်ႇၽွတ်ႈ ဢၼ်ႁွင်ႉဝႃႈ ၶွမ်ႇမတီႇၵူၼ်းမိူင်းသၼ်လွႆ ၽွမ်ႉႁူမ်ႈသုင်သုတ်းၼႆၶႃႈဢေႃႈ။ သၢမ်ဢၼ်ၶႃႈၼေႃႈ တႆး ၶၢင် ၶျၢင်း မႃးႁူမ်ႈၵၼ်ႁေ လိူၵ်ႈတူဝ်တႅၼ်းၼၼ်ႉၶႃႈၼေႃႈ ၶွတ်ႇပဵၼ်ၸုမ်းၶွမ်ႇမတီႇၼႆၶႃႈ။ ၾၢႆႇဢင်းၵိတ်ႉတႄႉၵေႃႈ တေႁွင်ႉဝႃႈ The Supreme Council of the United Hill People ၼႆၶႃႈၼေႃႈ SCOUHP ၼႆၶႃႈဢေႃႈ။ ႁေယဝ်ႉလႄႈ ပဵၼ်မႃးၶွမ်ႇမတီႇဢၼ်ၼႆႉယဝ်ႉၵေႃႈ လႆႈလိူၵ်ႈတူဝ်တႅၼ်း တႆး ၶၢင် ၶျၢင်း ၼႆၶႃႈၼေႃႈ ဢၼ်ဢုပ်ႇဢူဝ်းလႆႈၸႂ်ၵၼ် ၼႂ်းဝၼ်းထီႉ 6 လႄႈ ဝၼ်းထီႉ 7 ၼၼ်ႉ ၸုမ်းတူဝ်တႅၼ်းၸိူဝ်းၼႆႉ တေၶိုၼ်းႁပ်ႉပုၼ်ႈၽွၼ်းႁေ ၵႂႃႇဢုပ်ႇၵၼ်တင်းတူဝ်တႅၼ်းမၢၼ်ႈၼႆၶႃႈၼေႃႈ ဢၼ်တႅင်ႇတင်ႈဝႆႉႁွင်ႉဝႃႈ သပ်ႉၶွမ်ႇမတီႇ ၼႆၼၼ်ႉၶႃႈ ၵေႃႈတေမီးႁူၵ်းၵေႃႉၶႃႈၼေႃႈ။ ၶဝ်ႁူၵ်းၵေႃႉၼႆႉ တေတၢင်တူဝ် တႆး ၶၢင် ၶျၢင်း ႁေၵေႃႈ ဢဝ်ၶေႃႈတူၵ်းလူင်း ဢၼ်သၢမ်ၸုမ်းဢုပ်ႇၵၼ်ဝႆႉၼၼ်ႉ ၶိုၼ်းဢဝ်ၵႂႃႇဢုပ်ႇၸွမ်းတူဝ်တႅၼ်းမၢၼ်ႈၼႆၶႃႈၼေႃႈ။ ၵေႃႈပွင်ႇဝႃႈတႄႉ ၵွၼ်ႇပႆႇ တေဝႃႈႁိုဝ် တူဝ်တႅၼ်းမၢၼ်ႈပႆႇမႃးထိုင်ၼၼ်ႉၼႆၵေႃႈ လႆႈဢုပ်ႇၵၼ်ဝႆႉတၢင်းၼၼ်ႉၶႃႈၼႃႇၼႆ။ ၼွၵ်ႈသေၶေႃႈတႅပ်းတတ်းၼၼ်ႉယဝ်ႉ ၸဝ်ႈၾႃႉတင်းတူဝ်တႅၼ်းၵူၼ်းမိူင်းတႆး ယင်းၽွမ်ႉလႆႈၸႂ်ၵၼ် မၵ်းမၼ်ႈဢဝ်ဝၼ်းထီႉ 7 လိူၼ်ထူၼ်ႈ 2 ၾႅပ်ႉဝႃႇရီႇၼႆႉ ပဵၼ်ဝၼ်းၶိူဝ်းတႆးၼႆၶႃႈ။ ယၢမ်းတေႃႈလဵဝ်ၵေႃႈ တေဢွၼ်ၵၼ်ႁွင်ႉဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၵမ်ႈၼမ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်တီႈႁွင်ႉဝႃႈ ဝၼ်းၶိူဝ်းတႆးဝႃႈ ၸဵမ်ၸိူဝ်းၼႆႉၵေႃႈ ယင်းတိုၵ်ႉမီးယူႇၶႃႈ။ လႄႈ မၵ်းမၼ်ႈပဵၼ်ဝၼ်းၶိူဝ်းတႆး လႄႈ တုင်းၸၢတ်ႈ ႁူမ်ႈပႃး ၽဵင်းၵႂၢမ်းၶိုၼ်ႈတုင်းၸၢတ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မၵ်းမၼ်ႈၼႂ်းဝၼ်းထီႉ 7 ၾႅပ်ႉဝႃႇရီႇၼၼ်ႉမႃးၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၾႃႉ လႄႈ တင်းတူဝ်တႅၼ်းၵူၼ်းမိူင်းတႆး မႃးၽွမ်ႉၵၼ် မႃးႁူမ်ႈၵၼ် ၶွတ်ႇမၼ်ႈပၼ်ၸႂ်ၵၼ် လႄႈ လႆႈၶဝ်ႈမႃးႁူမ်ႈၵၼ် ႁဵတ်းသၢင်ႈပိူဝ်ႈတႃႇ ၵၢမ်ႇၸႃႇတႃႇတႆး လႄႈ တႃႇဢၼႃႇၵၢတ်ႈမိူဝ်းၼႃႈ မိူင်းတႆးၼႆၶႃႈၼေႃႈ။ ဝၼ်းထီႉ 7 တႄႉၵေႃႈ တေပဵၼ်ဝၼ်းၶိူဝ်းတႆးၼႆၼၼ်ႉၶႃႈ။ ထိုင်မႃးဝၼ်းထီႉ 9 ၽူႈဢွၼ်ႁူဝ်မၢၼ်ႈ ဢၼ်ပဵၼ်ဢွင်ႇသၢၼ်း လႄႈတင်းတူဝ်တႅၼ်းလူင်ပွင်ၸိုင်ႈဢင်းၵိတ်ႉ ၸိုဝ်ႈႁွင်ႉဝႃႈ မိတ်ႉသတႃႇ ၽွတ်ႉ ထရမ်ႇလီႇ ၼႆၶႃႈၼေႃႈ၊ တူဝ်တႅၼ်းပႃႇတီႇ လေႇပႃႇ မိူင်းဢင်းၵိတ်ႉၶႃႈ ဢၼ်ပဵၼ်လူင်ပွင်ၸိုင်ႈဝႆႉၼၼ်ႉၶႃႈၼေႃႈ လႄႈ ဢိၵ်ႇပႃး ၸဝ်ႈသိုၵ်းလူင် လီႇဝီႇလီႇယမ်ႇ ၶႃႈၼေႃႈ ၶဝ်ၵေႃႈမႃးႁွတ်ႈထိုင်တီႈဝဵင်းပၢင်လူင်ၶႃႈ လႄႈ ၸုမ်းတူဝ်တႅၼ်း သပ်ႉၶေႃႇမတီႇ ဢၼ်တႆးၶၢင်ၶျၢင်းၶႃႈၼေႃႈ ႁူမ်ႈၵၼ်ဝႆႉၼၼ်ႉ သပ်ႉၶေႃႇမတီႇ ယဝ်ႉၵေႃႈ တူဝ်တႅၼ်းမၢၼ်ႈ ၸိူဝ်းၼႆႉၶႃႈၼေႃႈ ဢၼ်ပဵၼ်တူဝ်တႅၼ်းတႆးၶၢင်ၶျၢင်း ဢၼ်လုင်းၶုၼ်ၸႃႇပု တင်းၸဝ်ႈၸၢမ်ႇထုၼ်းၶဝ် ဢွၼ်ႁူဝ်ဝႆႉ လႄႈတင်း ၸုမ်းတူဝ်တႅၼ်းမိူင်းမၢၼ်ႈ ဢၼ်ဢွင်ႇသၢၼ်း ဢွၼ်ႁူဝ်ဝႆႉၼၼ်ႉၵေႃႈ ၶိုၼ်းမႃးႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းဝၼ်းထီႉ 9 လိူၼ်ၾႅပ်ႇဝႃႇရီႇ ၼႆၶႃႈဢေႃႈ။ ဢၼ်ပဵၼ်တူဝ်တႅၼ်းမိူင်းသၼ်လွႆ ၽွမ်ႉႁူမ်ႈတင်းၸုမ်းတူဝ်တႅၼ်းမၢၼ်ႈၶဝ် ဢုပ်ႇဢူဝ်းၵၼ်သေ လႆႈၸႂ်ၵၼ်မႃးၼၼ်ႉ ၸင်ႇပဵၼ်မႃးလိၵ်ႈႁူမ်ႈမၢႆပၢင်လူင်ႁိုဝ် ဢမ်ႇၼၼ် မၢင်ၸိူဝ်းၵေႃႈႁွင်ႉဝႃႈ လိၵ်ႈၵိၼ်ၵႅၼ်ႇပၢင်လူင် ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၼႂ်းၶေႃႈလႆႈၸႂ် ဢၼ်လူင်းလၢႆးမိုဝ်းၵႂႃႇတင်းမူတ်း ၵဝ်ႈၶေႃႈၼၼ်ႉ ပဵၼ်ၶေႃႈလႆႈၸႂ် ႁူဝ်တီးမၼ်းၵူၺ်း ပႆႇပႃးႁူဝ်ယွႆႈမၼ်း ၼႆၶႃႈ။ မိူၼ်ၸိူင်ႉဝႃႈ မိူင်းႁူမ်ႈတုမ် ဢၼ်တေႁူမ်ႈၵၼ် 10 ပီ ဝၢႆး 10 ပီယဝ်ႉ သင်ဝႃႈ ၽႂ်ၶႂ်ႈၽၢတ်ႇဢွၵ်ႇၵေႃႈ ၽၢတ်ႇဢွၵ်ႇလႆႈ ဢၼ်ဝႃႈၼၼ်ႉ ဢမ်ႇပႆႇပႃးၼႂ်းၵဝ်ႈၶေႃႈ တီႈၼႂ်းလိၵ်ႈၵိၼ်ၵႅၼ်ႇပၢင်လူင်ၼၼ်ႉ ၼႆၶႃႈၼေႃႈ၊ ဢမ်ႇပႃးၼႂ်းၼၼ်ႉၶႃႈ။ ပေႃးဝႃႈ 10 ပီယဝ်ႉ ဢွၵ်ႇလႆႈ ဢၼ်ဝႃႈၼၼ်ႉ ၼႂ်းၽိုၼ်လိၵ်ႈၼၼ်ႉ ပႆႇပႃး ယွၼ်ႉပိူဝ်ႈဝႃႈ မၼ်းၵေႃႈ ဢမ်ႇပႆႇၸႂ်ႈလၢႆးႁူဝ်ယွႆႈၼၼ်ႉၶႃႈၼႃႇၼေႃႈ။ မိူဝ်ႈၼၼ်ႉၼႆ ဢွင်ႇသၢၼ်းဝႃႈ တေဢဝ်ၵႂႃႇသႂ်ႇပႃး ၼႂ်းပိူင်ပိုင်းၸိုင်ႈမိူင်း ဢိၵ်ႇတင်းထႅင်ႈ လၢႆလွင်ႈလၢႆႁူဝ်ၶေႃႈၵေႃႈ တေသိုပ်ႇဢုပ်ႇဢူဝ်းၵၼ်ၵႂႃႇ ဝႃႈၼႆဝႆႉၶႃႈၼေႃႈ။ ၵဵဝ်ႇလူၺ်ႈၶေႃႈလႆႈၸႂ် တွၼ်ႈတႃႇႁူမ်ႈႁွမ်းတင်းမိူင်းမၢၼ်ႈသေ ဢဝ်လွတ်ႈလႅဝ်းၵွၼ်းၶေႃၼႆႉ ၽူႈဢွၼ်ႁူဝ် ဢၼ်ၸိုဝ်ႈသဵင်ယႂ်ႇ ၼႂ်းမိူင်းတႆးၵမ်ႈၽွင်ႈ မိူၼ်ၸိူင်ႉၼင်ႇ ၸဝ်ႈမိူင်းသထုင်ႇ ၸဝ်ႈၶုၼ်ၸီႇ လႄႈ တူဝ်တႅၼ်းၸဝ်ႈၾႃႉၵဵင်းတုင် ၸဝ်ႈၶုၼ်သိုၵ်း ၸဝ်ႈၵိၼ်မိူင်းၼွင်ဝွၼ် ၸဝ်ႈထုၼ်းယီႇ ၶဝ်ၸဝ်ႈၸိူဝ်းၼႆႉတႄႉၵေႃႈ ဢမ်ႇပေႃးႁၼ်လီၸွမ်းၶႃႈၼေႃႈ။ ယွၼ်ႉပိူဝ်ႈၶဝ်ႁၼ်ထိုင်ဝႃႈ မိူင်းတႆးႁဝ်းၼႆႉ တႅပ်းတတ်းႁဵတ်းၽိတ်းၵႂႃႇပႅတ်ႈယဝ်ႉ ၼႆၶႃႈၼေႃႈ။ ႁႄႉၵေႃႈ ဢမ်ႇႁၼ်ထိုင်ၸွမ်းၼၼ်ႉၶႃႈၼႃႇ။ ၾၢႆႇၼိုင်ႈၵေႃႈ သမ်ႉၼင်ႇႁိုဝ်တေပဵၼ်မႃး လိၵ်ႈႁူမ်ႈမၢႆပၢင်လူင် ၼင်ႇႁိုဝ် မိူင်းတႆး မိူင်းသၼ်လွႆၸိူဝ်းၼႆႉ တေဢဝ်လွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈၼၼ်ႉ ၼႆသေယဝ်ႉၵေႃႈ သမ်ႉမီးၸုမ်းဢၼ်ႁွင်ႉဝႃႈ SSPFL ယႃႇပလႃႉ ၶႃႈၼေႃႈ သူၼ်းတုမ်ဢဝ်ၵူၼ်းမိူင်း မႃးႁဵတ်းပၢင်ၼႄၵၢင်ၸႂ် တီႈပၢင်လူင်ၶႃႈဢေႃႈ။ ၶဝ်ၵေႃႈလႆႈႁဵၵ်ႈႁွင်ႉဝႃႈ ႁႂ်ႈဢဝ်လွင်ႈလွတ်ႈလႅဝ်းၵွၼ်းၶေႃၸွမ်းမိူင်းမၢၼ်ႈၶႃႈၼေႃႈ မၼ်းၼႄၵၢင်ၸႂ် ၸိူင်ႉၼင်ႇၼႆၶႃႈ။ ၸုမ်းယႃႇပလႃႉၶဝ်ၼႆႉ ယွၼ်ႉပိူဝ်ႈၶဝ်ယုမ်ႇယမ်ဝႃႈ ၽူႈဢွၼ်ႁူဝ်မၢၼ်ႈ ဢၼ်ပဵၼ်ဢွင်ႇသၢၼ်း ဢူးၼု လႄႈတင်း မုၵ်ႉၸုမ်းၽသပလၶဝ်ၶႃႈၼေႃႈ ၶဝ်ယုမ်ႇယမ်ၸုမ်းၸိူဝ်းၼႆႉတႄႉတႄႉ တႃႇတေႁွမ်မိုဝ်းဢဝ်ၵွၼ်းၶေႃၸွမ်းမၢၼ်ႈၼၼ်ႉ ၼႆ ၸုမ်းၶဝ်ၵေႃႈ ႁၼ်ထိုင်ၵမ်ႉထႅမ်ၸွမ်းတႄႉတႄႉၶႃႈၼေႃႈ။ ယွၼ်ႉၼၼ်လႄႈ မိူဝ်ႈၽွင်းမႃးဢုပ်ႇၵၼ်တီႈပၢင်လူင် လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉၼႆ ၸုမ်းၼႆႉၵေႃႈ မႃးၼႄၵၢင်ၸႂ်ဝႃႈ ၵမ်ႉထႅမ်ၸွမ်းယူႇၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈၼႂ်းၼၼ်ႉၵေႃႈ ၸိူဝ်းပဵၼ် ဢၼ်တီႈၽူႈဢွၼ်ႁူဝ် ၸိုဝ်ႈသဵင်ယႂ်ႇၼႂ်းတႆးၵမ်ႈၽွင်ႈ ၸိူဝ်းဢမ်ႇႁၼ်လီၸွမ်း ဢၼ်တီႈဝႃႈ တႅပ်းတတ်းၽိတ်းယဝ်ႉ တူၵ်းလွၵ်းပိူၼ်ႈယဝ်ႉ ၸိူဝ်းၼႆႉ ဢၼ်ၵမ်ႉထႅမ်ၸွမ်းၵေႃႈမီးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တီႈဝႃႈ ဝၼ်းမိူင်းႁူမ်ႈတုမ် ႁဵတ်းႁိုဝ်ပဵၼ်မႃးၼႆၼၼ်ႉၶႃႈ မၼ်းၵေႃႈလုၵ်ႉမႃးတီႈ ဝၼ်းမိူင်းတႆး ဝၼ်းၶိူဝ်းတႆးၶႃႈၼေႃႈ။ ယဝ်ႉၵေႃႈ လိၵ်ႈႁူမ်ႈမၢႆပၢင်လူင်ၼႆၶႃႈ ၸင်ႇၵွႆႈပဵၼ်မီးမႃး ဝၼ်းမိူင်းႁူမ်ႈတုမ်ၼႆၼၼ်ႉၶႃႈဢေႃႈ။ ပေႃးတေလၢတ်ႈလွင်ႈဝၼ်းၶိူဝ်းတႆး ဢမ်ႇၼၼ် ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၸိုင် ႁဝ်းၶႃႈၵေႃႈ ၶိုၼ်းမႃးတူၺ်းထႅင်ႈဢိတ်းၶႃႈၼေႃႈ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ လၢတ်ႈယူႇ ၵဵဝ်ႇလူၺ်ႈၸဝ်ႈၾႃႉလႄႈ ၵူၼ်းတႆးတႅပ်းတတ်း မၵ်းမၼ်ႈဢဝ်ဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပဵၼ်ဝၼ်းၶိူဝ်းတႆးၼႆၼၼ်ႉ ယွၼ်ႉၵွပ်ႈပၢင်ၵုမ်လူင်ပၢင်လူင် ပွၵ်ႈၵမ်းသွင်ၼႆႉ ပဵၼ်ဝၼ်းဢၼ်ၸဝ်ႈၾႃႉလႄႈ ၵူၼ်းၶိူဝ်းတႆး မႃးႁူမ်ႈၵၼ် လႆႈမႃးၶွတ်ႇမၼ်ႈပၼ်ၸႂ်ၵၼ် ႁူမ်ႈမႆႉႁူမ်ႈမိုဝ်းၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် လႄႈ ၸင်ႇလႆႈဝႃႈ ထွႆႈၵႂၢမ်းဢၼ်မၢႆတီႈပွင်ႇမၼ်းဝႃႈ ဝၼ်းၽွမ်ႉႁူမ်ႈၵၼ် ၸဝ်ႈၾႃႉတႆးလႄႈ ၵူၼ်းၶိူဝ်းတႆး ၽွမ်ႉႁူမ်ႈၵၼ်ၼႆၶႃႈ။ ၸင်ႇလႆႈဝႃႈ မိူဝ်ႈဢွၼ်တၢင်းတႄႉၵေႃႈ ၸႂ်ႉမႃးဝၼ်းၶိူဝ်းတႆးၼၼ်ႉၶႃႈၼႃႇၼေႃႈ။ ၵေႃႈပဵၼ်ဝၼ်းဢၼ်တႆးမႃးၽွမ်ႉၵၼ်ၼႆၼၼ်ႉၵူၺ်းၶႃႈ။ မၼ်းပႆႇလႆႈမၢႆထိုင်ဝႃႈ ၵၢၼ်ဝၢၼ်ႈၵၢၼ်မိူင်း ဢၼ်တိုၵ်ႉႁၢင်ႈႁႅၼ်းတႃႇမိူင်းတႆး တႆးလႆႈလွတ်ႈလႅဝ်းၵွၼ်းၶေႃ ၸိူဝ်းၼၼ်ႉၶႃႈၼေႃႈ။ ၵေႃႈတေဝႃႈႁိုဝ် မၼ်းပႆႇမၵ်းမၼ်ႈထိုင်ၸၼ်ႉၼၼ်ႉ ၵူၺ်းၵႃႈဝႃႈ မၼ်းသမ်ႉမႃးမႅၼ်ႈမိူဝ်ႈမိူဝ်ႈလဵဝ်ၵၼ် ၽွင်းတိုၵ်ႉတေဢဝ်လွတ်ႈလႅဝ်းၵွၼ်းၶေႃၼႆလႄႈ မၢင်ၸိူဝ်းၵေႃႈ ၶဝ်ႈၸႂ်ၽိတ်းၼၼ်ႉၶႃႈၼေႃႈ ၶဝ်ႈၸႂ်ၽိတ်းႁႂ်ႈၼႃႇၶႃႈဢေႃႈ။ ႁူမ်ႈဝႃႈ ၼႂ်းမိူင်းတႆး မီးၵူၼ်းၶိူဝ်းတႆး ၼမ်လိူဝ်သေပိူၼ်ႈၼႆသေတႃႉၵေႃႈ လိူဝ်သေတႆးယဝ်ႉ လၢႆၶိူဝ်း ၸိူဝ်းပဵၼ်ၵူၼ်းၵိုၵ်းမိူင်း ယူႇႁူမ်ႈၵၼ်မႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၼၢႆးယႃႈ ၸိူဝ်းၼႆႉၵေႃႈ မီးယူႇလၢႆ ၸိူဝ်ႉလၢႆၶိူဝ်းၶႃႈၼေႃႈ။ ယွၼ်ႉၼၼ်လႄႈ ဝၢႆးလင်ၼႆႉမႃး ၼင်ႇႁိုဝ်တေသၢင်ႇထုၵ်ႇၼႆသေ မၢင်ၸိူဝ်းၵေႃႈ ၸႂ်ႉဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၵေႃႈဢမ်ႇလႆႈမၢႆထိုင်ဝႃႈ တႃႇတႆးၵူၺ်း။ ပေႃးဝႃႈပဵၼ်ၵူၼ်းဢၼ်တီႈၵိုၵ်းယူႇသဝ်းၸွမ်းမိူင်းတႆးမႃး ပီယၢဝ်းၶၢဝ်းႁိုင်ၼၼ်ႉၶႃႈၼေႃႈ ၵေႃႈမၢႆထိုင်ပႃးမူတ်းမူတ်း။ ႁဝ်းၶႃႈတႄႉၵေႃႈ ဝႃႈၼင်ႇၼႆၶႃႈၼေႃႈ။ ၵူၺ်းၵႃႈ ပိူၼ်ႈတႄႉ တေဝူၼ်ႉၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပီၼႆႉၵေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇၼၼ် ဝၼ်းၶိူဝ်းတႆးၵေႃႈ 79 ပီယဝ်ႉၶႃႈဢေႃႈ။ မိူၼ်ၼႆ ဝၼ်းမိူင်းႁူမ်ႈတုမ်ၵေႃႈ 79 ပီယဝ်ႉၶႃႈ။ 79 ပီၼႆႉ တေလႆႈဝႃႈ 76 77 ပီပူၼ်ႉမႃးၼႆႉ ၽိတ်းႁိုဝ်ထုၵ်ႇ ဢၼ်ဝႃႈၼၼ်ႉၵေႃႈ မၼ်းၵေႃႈပဵၼ်လွင်ႈဝၼ်းလင်ၵႂႃႇယဝ်ႉၶႃႈၼေႃႈ။ ပဵၼ်ဢတိတ်ႈမိူဝ်ႈၵွၼ်ႇ ပဵၼ်ပူၼ်ႉမႃးယဝ်ႉလႄႈ ႁဝ်းၵေႃႈႁဵတ်းသင်ဢမ်ႇလႆႈၶႃႈၼေႃႈ။ တေဝႃႈမႃးသေႇမႃးၼႄး ယွၼ်ႉပိူဝ်ႈၽူႈဢွၼ်ႁူဝ် ၸဝ်ႈၾႃႉ ဢၼ်ပုၼ်ႉ ၵေႃႉပုၼ်ႉ ၵေႃႉၼႆႉ တႅပ်းတတ်းၽိတ်းၼႃႇ ႁဵတ်းၽိတ်းၼႃႇၼႆ တေမႃးတၢင်ႇတၢင်းၽိတ်း မႃးသေႇမႃးၼႄးၵၼ်တႄႉၵေႃႈ မၼ်းၵေႃႈဢမ်ႇယဝ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ႁဝ်းမႃးဝႃႈၵၼ်သေႇၼႄးၵၼ်ၵေႃႈ မၼ်းၵေႃႈတေဢမ်ႇလႆႈႁၢင်ႈမႃး ယွၼ်ႉပိူဝ်ႈမၼ်းၵေႃႈဢမ်ႇၸၢင်ႈပွၵ်ႈၵႂႃႇၶိုၼ်းမူၼ်ႉမႄးၶႃႈၼေႃႈ။ ဢမ်ႇၸၢင်ႈမူၼ်ႉမႄးၶိုၼ်းၶႃႈ။ ၵူၺ်းၵႃႈ ႁဝ်းလႆႈတွၼ်ႈသွၼ်ၶႃႈဢေႃႈ မိူဝ်ႈပၢၼ်ဝၼ်းၼၼ်ႉၶႃႈၼေႃႈ ႁဝ်းႁဵတ်းၵႂႃႇၸိူင်ႉႁိုဝ် လႄႈ ႁဝ်းပဵၼ်မႃးၸိူင်ႉႁိုဝ် လႆႈတွၼ်ႈသွၼ်ၶႃႈ လီဢိၵ်ႇၸႃႉၶႃႈဢေႃႈ။ ယွၼ်ႉၼၼ်လႄႈ တင်ႈဢဝ် 79 ပီ မိူဝ်ႈၼႆႉၵႂႃႇ တေယၢင်ႈၵႂႃႇၸူး 80 ပီယဝ်ႉ ယဝ်ႉၵေႃႈ သိုပ်ႇၵႂႃႇထႅင်ႈ တၢင်းၼႃႈ တၢင်းၼႃႈ လၢႆပီမိူင်း တေႃႇလုမ်ႈၾႃႉလူင် ပေႃးသုတ်းသဵင်ႈၵုၼ်ႇပင်းၵႂႃႇၶႃႈၼေႃႈ။ ဢၼ်ႁဝ်းၶႃႈ ထုၵ်ႇလီဝူၼ်ႉတႄႉ တႄႇဢဝ်မိူဝ်ႈၼႆႉၵႂႃႇၶႃႈၼေႃႈ ထႅင်ႈလၢႆပီမိူင်းၼႆ ႁဝ်းတေၸၢင်ႈႁဵတ်းသင်လႆႈၼႆၶႃႈဢေႃႈ။ ႁဝ်းတေႁဵတ်းသင်လႆႈ ဢၼ်ႁဝ်းတေႁဵတ်းလူး မီးဢီႈသင် ၸွင်ႇပႃးဝူၼ်ႉဝႆႉယဝ်ႉႁႃႉ ဝႃႈႁဝ်းတေႁဵတ်းသင်။ မိူဝ်ႈပူၼ်ႉမႃးတႄႉ ၽိတ်းၼႆၵေႃႈ ႁဝ်းၵေႃႈႁူႉယူႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉလူး ၼင်ႇႁိုဝ်တေၶိုၼ်ႈယႂ်ႇတိူဝ်းတွၼ်း တၢင်းၼႃႈၼၼ်ႉ ႁဝ်းတေဢဝ်တွၼ်ႈသွၼ်ႁေ ႁဝ်းတေႁဵတ်းဢီႈသင်လႆႈၶႃႈၼေႃႈ ဢၼ်ႁဝ်းႁဵတ်းလႆႈၶႃႈ။ မိူၼ်ၸိူင်ႉတေႃႈလဵဝ် ၼႂ်းဝၢၼ်ႈၼႂ်းမိူင်းႁဝ်း ပၢင်တိုၵ်းသိုၵ်းသိူဝ်ၸွတ်ႇတူဝ်ႈဝႃႈ ၵၢၼ်မိူင်းၵေႃႈၵပ်းၵိၼ်း ၵၢၼ်သိုၵ်းၵေႃႈၵပ်းၵိၼ်း ၵပ်းၵိၼ်းၵူႈဢၼ်ၵူႈၾၢႆႇၼႆ ႁဝ်းၶႃႈတေၼင်ႈယူႇလၢႆၵေႃႈ ဢမ်ႇပႆႇယဝ်ႉၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ တေႁဵတ်းလႆႈဢီႈသင်ၵေႃႈ လူဝ်ႇလႆႈႁဵတ်းၶႃႈ။ ၵူၺ်းၵႃႈ လူဝ်ႇလႆႈႁူႉဝႃႈ ႁဝ်းသမ်ႉတေၶႂ်ႈႁဵတ်းသင်ၼႆၼၼ်ႉၶႃႈၼေႃႈ။ ႁဝ်းတေၸၢင်ႈႁဵတ်းသင် ႁဝ်းတေႁဵတ်းဢီႈသင် တေႁဵတ်းလႆႈမွၵ်ႈၵႃႈႁိုဝ် ဢၼ်တေႁဵတ်းလႆႈ ဢၼ်တေပဵၼ်ၽွၼ်းလီၶႃႈၼေႃႈ တႃႇၸိူဝ်ႉတႃႇၶိူဝ်းႁဝ်း ၸိူဝ်းၼႆႉၶႃႈဢေႃႈ။ လီလႆႈႁူမ်ႈၵၼ် ဝူၼ်ႉတႄႉတႄႉဝႃႈဝႃႈၼႆၶႃႈဢေႃႈ။ မႃးၵူၼ်းၼုမ်ႇ ၵူၼ်းၵူႈသႅၼ်းၵူႈပၢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵိူတ်ႇမႃးပဵၼ်ၶိူဝ်းတႆး ၵိူတ်ႇမႃးၼႂ်းၽႅၼ်ႇလိၼ်မိူင်းတႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပုၼ်ႈၽွၼ်းပုၼ်ႈပၼ်ၵေႃႈ မီးၼိူဝ်ႁူဝ်မႃးႁဝ်းၶႃႈၶႃႈၼေႃႈ။ ၵေႃႈဝႄႈဢမ်ႇလွတ်ႈလႆႈၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၼမ်လႆႈဢေႇ မိူၼ်ဝႃႈ ၼူၵ်ႉၸွၵ်ႇပႄႉလႅမ်ၶႃႈ ၸၢင်ႉငႃးပႄႉလၵ်းတုမ်ၶႃႈၼေႃႈ။ ၼိုင်ႈၵေႃႉပႄႉၼိုင်ႈဢိတ်းၼိုင်ႈဢွတ်း ၶႅၼ်းသေဢမ်ႇႁဵတ်းသေဢိတ်းသေဢွတ်းၶႃႈဢေႃႈ။ ပေႃးၸွႆႈၵၼ်ၵိၼ်ၵေႃႈဝၢၼ် ၸွႆႈၵၼ်ႁၢမ်ၵေႃႈမဝ်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးတေၸႂ်ယႂ်ႇ ပႂ်ႉၸုမ်းပုၼ်ႉၸုမ်းၼႆႉ ပႂ်ႉၵေႃႉပုၼ်ႉၵေႃႉၼႆႉႁဵတ်း ႁဝ်းလႆႈဢမ်ႇၵဵဝ်ႇၶွင်ႈ ႁဝ်းဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ မၼ်းသမ်ႉပႆႇယဝ်ႉၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်း ႁဝ်းဢမ်ႇၵႂႃႇၵဵဝ်ႇၶွင်ႈမၼ်း မၼ်းသမ်ႉမႃးၵဵဝ်ႇၶွင်ႈႁဝ်းၶႃႈ။ ယွၼ်ႉၼၼ်လႄႈ လီလႆႈဝူၼ်ႉယူႇၶႃႈၼေႃႈ။ ႁဝ်းတေယူႇၸဵင်ႇလႂ်ႁေၸွႆႈ တေယူႇၼႂ်းတီႈလႂ်သေၸွႆႈ ၸၢင်ႈၸွႆႈလႆႈမဵဝ်းႁိုဝ် ၸၢင်ႈႁဵတ်းလႆႈမဵဝ်းႁိုဝ်ၼႆၶႃႈၼေႃႈ။ ၼႂ်းၵႄႈ လၢႆဢၼ်လၢႆလွင်ႈ ၵပ်းၵိၼ်းယၢပ်ႇၽိုတ်ႇ သုၵ်ႉယုင်ႈၸွမ်း ၵၢၼ်ႁႃၵိၼ်လဵင်ႉတွင်ႉယူႇ ၵူႈမိူဝ်ႈၵူႈဝၼ်း ၽႂ်ၵေႃႈတေႃႇမိူၼ်ၼႆၼင်ႇၵၼ်ၵူၺ်းၶႃႈ။ ၵူၺ်းၵႃႈဝႃႈ လွင်ႈၵၢၼ်ၸိူဝ်ႉၶိူဝ်းၸိူဝ်ႉၸၢတ်ႈႁဝ်းၶႃႈၵေႃႈ ဢမ်ႇလီလူင်လိုမ်းၼႆၼၼ်ႉၶႃႈၼေႃႈ။ ပေႉၼမ်ၼမ်ၵေႃႈ ႁဵတ်းၼမ်ၼမ် ဢမ်ႇပေႃးပေႉလႆႈၼမ်ၼႆၵေႃႈ ဢဝ်မွၵ်ႈႁဝ်းပေႉၼႆၼၼ်ႉၶႃႈ။ ပေႃးဝႃႈမၼ်းၼၵ်းလိူဝ်သေႁဝ်းၶႃႈႁၢပ်ႇလႆႈၼႆၵေႃႈ သမ်ႉမႃးၼၵ်းၸႂ်ႁဝ်းၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈမၼ်းၵိုင်ႇမႃႇၵိုင်ႇႁႅင်းႁဝ်းၼႆၼၼ်ႉၶႃႈ တေတိူဝ်းလီ။ လႃႈလႃႈဝႃႈ ဢမ်ႇႁဵတ်းႁႂ်ႈဢိတ်း ၵွတ်ႇၵႆႇၸုၵ်းတူၺ်းပိူၼ်ႈယူႇၼႆၵေႃႈ သမ်ႉပေႉမိူၼ်ႁိုဝ်ဢမ်ႇႁူႉၶႃႈၼေႃႈ ၸင်ႇဝႃႈၼၼ်ၶႃႈ။ ယွၼ်ႉၼၼ်လႄႈ ၼမ်လႆႈဢေႇၵိုင်ႇတၢၼ်ႇ ႁႅင်းၽႂ်ႁႅင်းမၼ်းၼၼ်ႉၼႆ လူဝ်ႇလႆႈၶိုင်ပွင် ၸွႆႈၵၼ်ႁဵတ်းသၢင်ႈၵႂႃႇယူႇ တႃႇဝၼ်းတႃႇမိူဝ်းၼႃႈၼႆၶႃႈဢေႃႈ။ တႃႇပုၼ်ႈၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်းၼႆၶႃႈ။ ပႅၵ်ႉသမ်ႉဝႃႈ ႁဝ်းႁဵတ်းဢမ်ႇလႆႈႁပ်ႉၽွၼ်းလီ ဢမ်ႇလႆႈၸၢမ်ႇၸႃး ၸၢတ်ႈၼႆႉၼႆသေတႃႉ ပုၼ်ႈတႃႇလုၵ်ႈလၢၼ် ၸိူဝ်းတေမႃးဝၼ်းတႃႇမိူဝ်းၼႃႈၼၼ်ႉၼႆ သင်ၸိူဝ်ႉဝႃႈႁဝ်းၶႃႈ တီႇတၢင်းပၵ်းတၢင်းႁဵတ်းသၢင်ႈပၼ်ၼႆၵေႃႈ တေငၢႆႈလူမ်တွၼ်ႈတႃႇၸိူဝ်းၶဝ်တေမႃးၽၢႆႇလင်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိင်းငိုၼ်းႁွမ် လႆႈမႃးမွၵ်ႇလၢတ်ႈၼႄပီႈၼွင်ႉႁဝ်း ၵဵဝ်ႇလူၺ်ႈဝၼ်းမိူင်းႁူမ်ႈတုမ် ႁဵတ်းႁိုဝ်သေပဵၼ်မႃးၼႆၶႃႈၼေႃႈ။ ၼႆႉၵေႃႈ လႆႈၵဵပ်းၶေႃႈမုၼ်းမႃးၼႂ်းပပ်ႉၵဝ်ႇၵႄႇ ၸိူဝ်းၼႆႉသေ ၶိုၼ်းမႃးၶႆႈၼႄၵၼ်ၶႃႈဢေႃႈ။ သင်ၸိူဝ်ႉဝႃႈ ဢမ်ႇတဵမ်ထူၼ်ႈၼႆ ၽိူမ်ႉထႅမ်မႃးလႆႈပႃးၼႆၶႃႈ။ ယဝ်ႉၵေႃႈ တီႈႁဝ်းၶႃႈၵေႃႈ လိူဝ်သေလၢႆးၵၢၼ်ဢၼ်ၼႆႉယဝ်ႉ ၵေႃႈတေမီးလွင်ႈၽူႈယႂ်ႇၵူၼ်းလူင်ႁဝ်းၶႃႈ ဢုပ်ႇဢူဝ်းၵၼ် လႄႈ ဢၼ်ပဵၼ်လိၵ်ႈပွင်ႈၵႂၢမ်း ၶေႃႈထတ်းသၢင်တၢင်းႁၼ်ထိုင် ၽူႈလူင်ႉလႅၼ်ႇၶဝ်ၸိူဝ်းၼႆႉၵေႃႈ မီးယူႇလၢႆလၢႆၵေႃႉၶႃႈၼေႃႈ။ ယွၼ်ႉၼၼ်လႄႈ ထွမ်ႇတူၺ်းလၢႆတီႈလၢႆတၢင်း ၸိူဝ်းၼႆႉၵေႃႈ လႆႈမိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈ ၽၢၵ်ႇထိုင်ၵူႈၵေႃႉၶႃႈ။ ပေႃးၼၼ် တွၼ်ႈတႃႇဝၼ်းမိူဝ်ႈၼႆႉ ယိင်းငိုၼ်းႁွမ်ၵေႃႈ မီးၼင်ႇၼႆၵွၼ်ႇၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉၶႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈဝၼ်းသုၵ်းၶႃႈဢေႃႈ။ ယွၼ်းသူးပၼ်ၵူႈၵေႃႉ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်းဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။